ဢေႃႈၶႃႈ ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ၼႆႉ ၵွပ်ႈပိူဝ်ႈဝႃႈ ႁူဝ်ၼႃႈႁဝ်းၶႃႈ ပီႈၸၢႆးသၢင်ႇလူႇ သုမ်းသႅင် ၸၢတ်ႈသႅင်တႆးမွၵ်ႇသဵဝ်ႈ တင်းမႄႈဝၢင်းသမ်ႉ ၶႃႈသူးမႃးတီႈၶႃႈၶဝ် ထူၺ်ႈၶမ်ႈၼႆလႄႈၼႆႉ ၶႃႈၶဝ်တေႁွင်ႉမၢၵ်ႇၽၢၵ်ႇပၼ်မိူဝ်ႈၼႆႉၼႆႉ မီးၶၢဝ်းယၢမ်းဢွၼ်ႇဢိတ်းဢွၼ်ႇဢွၼ်ႇၼိုင်ႈၼႆႉ သင်ဝႃႈႁွင်ႉၽိတ်းၵႂႃႇၼႆၵေႃႈ ၾၢင်ႉပၼ်ထူၺ်ႈၶမ်ႈယႂ်ႇယႂ်ႇၼမ်ၼမ်သေၵမ်းၶႃႈၼႃႈ။ မႂ်ႇသုင်ပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈဢေႃႈ။ သင်ဝႃႈမိူဝ်ႈၼႆႉ ထွမ်ႇၵေႃႈထွမ်ႇဢဝ်လီလီ တွင်းၵေႃႈတွင်းဢဝ်သီသီ ပေႃႈလဵင်ႉသတ်းႁေ ပီႈသၢင်ႇလူႇ သဝ်းယူႇလိၼ်ထုင်ႉတုင်း လမ်းမိူင်းမႄႈဝၢင်း ၶႃႈသူးလဵင်ႉၼၢင်းဢွၼ်ႇထူၺ်ႈ ၼွင်ႉပဵၼ်ပေႃႈၵမ်သွင်ၼေႃႈ။ ၶုၼ်ၼႃႇပီႈႁဝ်းၶႃႈ ၵွင်သၢင်ႈၵၢၼ်လူင်လႄႈ ၵေႃႈၸိုင်ႁႂ်ႈပေႃးလႆႈတူဝ်ၶိုၼ်ႈတွၼ်း မိူဝ်ႈၵိၼ်မိူဝ်ႈၼွၼ်း ႁႂ်ႈပေႃးလႆႈၶႅမ်ႉ ၶႃႈၸႂ်ၶေႃးပီႈၸၢႆးဢႃႈ။ ၼႂ်းတီႈပီႈမဵတ်ႉတႃႇ သေႇသၼႃႇ ၽူႈလဵၼ်ႈမီးပီႈၵႅၼ်ႇ သိုပ်ႇၼေႃႈပီႈ သဵင်ၶႃႈ ပီႈသင်ပီႈမႃး ၵႅၼ်ႇလီယွင်ႈဢၢင်ႈယွင်ႈ။ ဢေႃႈၼေႃႈ ၶႃႈၵေႃႈပဵၼ်ပီႈၸဝ်ႈ ၶုၼ်ပီႈႁဝ်းၶႃႈ ၽူဝ်လႄႈမေး ႁႂ်ႈပေႃးလွတ်ႈၽေးၵူႈတၢင်း ယင်းဝၢင်းတီႈလႂ်ၵေႃႈ ၸိုင်ႁႂ်ႈပေႃးလႆႈၶႅမ်ႉၶႃႈ ယေႃးၵႃႇပေႉႁႂ်ႈမၼ်းတိူဝ်းၺႃးတူဝ် ၼႄႁူၼ်တိုၵ်းၽူဝ်ၼေႃႈ ပီႈၼေႃႈ ပီႈၼေႃႈ။ ၼႂ်းတီႈပီႈ ပီႈၸဝ်ႈပဵၼ်သီၽူႈလမ်းမဝ်ၵေႃႈသင် ယဵပ်ႇယၢင်ႈသွင်လုၵ်ႈၼွင်ႉတႃႇပီႈ ပီႈၸဝ်ႈၼွင်ႉႁႂ်ႈပေႃးလွတ်ႈၽေးၵူႈတႃႇသေၶိုၼ်းၶမ်ႈလူင် ၼႆၼေႃႈပီႈၼေႃႈ။ တူဝ်ယႃႇလူၺ်ႈၼေႃႈ တူဝ်လဵၵ်ႉၸႂ်ပီႈႁဝ်းၶႃႈ ၸိုင်ႁႂ်ႈပေႃးလႆႈၵပ်းသိုပ်ႇသၢၼ် လွင်ႈတၢင်းဢၼ်ၸိုင်ႁႂ်ႈၵေႃႈ ၸိုင်ႁႂ်ႈပေႃး ဝၢင်းသေၵမ်းၶႃႈပီႈသေၵမ်း။ ၼႂ်းတီႈပီႈ ၸိုင်ႁႂ်ႈပေႃးလႆႈယူႇပျေႃႇၵိၼ်သႃႇ ယေႃးၵႃႇၵတ်းလူၺ်ႈ တူၺ်းဝႃႈ ၸိုင်ႁႂ်ႈပေႃးလႆႈပဵၼ်သထေးၼႃႇ မႄႈယႂ်ႇထူင်ၸဝ်ႈငိုၼ်းၶမ်း။ ၵမ်းမႃးၼႆႉ ႁဝ်းၼွင်ႉတေတွင်းထမ်ပီႈႁဝ်းၶႃႈ ၸိုင်ႁႂ်ႈပေႃးၸေးၸေးႁေ ၸွတ်ႇ ၸွင်ႇၶုၼ်ပီႈႁဝ်းၶႃႈၼေႃႈ ပၢင်ဢိၵ်ႇၵေႃႈၼွင်ႉၼႃႇၵွတ်ႇ ဝေႇလႃးထူၺ်ႈၼွင်ႉႁဝ်း ထၢမ်ၶမ်ႈၼႆႉ ၶမ်ႈၼႆႉၼေႃႈ။ ပီႈသၢဝ်ၶႃႈၼႆႉ။ သင်ဝႃႈၼႆ တီႈပီႈၶွင်ပီႈသေႃးယၢၼ်သေ တၢင်းႁေႃတၢင်းႁိူၼ်းတၢင်းဢီး ႁႂ်ႈလုၵ်ႈပီႈၼူၼ်းၼီႈလုၵ်ႈမီးဝၢၼ် သူပီႈသင်ပီႈမႃးႁၢင်ႈလိုမ်း သႂ်ႇၼေႃႈပီႈၼေႃႈ။ ၼိၼ်းလီၼႆႉတႄႉ ပီႈဢိူၺ်း ပီႈၸဝ်ႈႁၢင်ႈလီၼႅၼ်ႈၼႃႇ ပီႈဢိူၺ်း။ ၼိၼ်းလီၼႆႉတႄႉ ပီႈဢိူၺ်း ပီႈၸဝ်ႈႁၢင်ႈလီၼႅၼ်ႈၼႃႇ ႁၢင်ႈလီသေၶႃႈ တီႈၼင်ႇဝႃႈၼၼ်ၼေႃႈ။ ဢၼ်တွၼ်ႈႁဝ်းလွင်ႈထူၺ်ႈၵေႃႈ ပေႃးလႄႈ ၸႂ်ႁိုင်ၶွၼ်ႇၶဝ်။ ႁဵတ်းၼႆၵႃႈ ပီႈသၢဝ်ၼွင်ႉၼႆႉ။ တူၺ်းယဝ်ႉ လူဢၼ်တွၼ်ႈႁဝ်းလွင်ႈၼႆႉ တီႈသွၼ်ၵမ်ႈၽွၼ်းလႆႈတူၺ်း ပီႈႁဝ်းၶႃႈၼႂ်းၽဵတ်ႉထူင် ပီႈၸဝ်ႈလႆႈၶိုၼ်ႈလႆႈလူင်း ၼႆၼေႃႈ ပီႈၸဝ်ႈ။ ဢၼ်တွၼ်ႈႁဝ်းတီႈသွၼ်ၵမ်ႈၽွၼ်းလႆႈတူၺ်း တီႈၼႂ်းၽဵတ်ႉထူင်လႆႈၶိုၼ်ႈလႆႈလူင်း ၵေႃႈပႆႁႄဢိမ်ႇ သူၼႆႉပဵၼ်တူၼ်သေသီမွၼ်း ၶမ်းလုၵ်ႈယိင်းထႆး သင်ပေလီႁၵ်ႉၵႄႇ လိူတ်ႈဢွၵ်ႇ မၢၵ်ႇၶူဝ်သႂ် တႄႉၼႄႉ တႄႉၼႄႉၼေႃႈ။ ၼိၼ်းၼိၼ်းၼႆႉ တီႈပီႈမၢင်ၵႂၢင်ႈမၢင်ၶႃႈ ထူၺ်ႈၼွင်ႉပေႃးၶႂ်ႈမိူဝ်းၵႂႃႇ ၸိုင်ႁႂ်ႈပေႃးလႆႈႁၼ်တီႈၵိၼ်တီႈသဝ်းသူၼေႃႈ။ လၢတ်ႈမႃးလႄႈ ယူႇတီႈလႂ်ၵေႃႈၼႃႇ။ ၼၼ်ႉလႄႈ။ မွၵ်ႇၽုင်ၼမ်သဵတ်ႈလုၵ်ႈဝၼ်းပူႇ တူၺ်းလုၵ်ႈႁဝ်းၼွင်ႉတေတွင်းထၢမ်ပီႈႁဝ်း ႁႂ်ႈပေႃးသီသီ လုၵ်ႈၼီႈလုၵ်ႈမီး ၸွင်ႇၶုၼ်မီး ႁႃၼႂ်းတီႈၶုၼ်ၼႃႇမီး။ ၼိၼ်းၼိၼ်းၼႆႉတေပီႈ ၼိၼ်းၼိၼ်းၼႆႉတေပီႈ ထူၺ်ႈဝႃႈၼႃႇၼွင်ႉ သူတေၼေႃႈပီႈဝႆႉသဝ်း တွၼ်ႈတႃႇပၢပ်ႇႁႂ်ႈထူၺ်ႈဢွၼ်ႇဝၢင်း သူတေႁၢမ်းၵေႃႉၶႅၼ်ႇၵေႃႉသီယူႇ ဢဝ်ၵူႈယၢမ်း။ တူၺ်းယႃႇလုၵ်ႈဢွႆႇၼေႃႈ ၶမ်းၵေႃႈပဵၼ်ပီႈၸဝ်ႈ သူပီႈႁဝ်းတေပေႃးလႆႈမီး ၵေႃႉၶႅၼ်ႇၵေႃႉသီၵေႃႉဢီႈၼႃႇဢွၵ်ႇ ၵေႃႉပွင်ၼႃႈမိူင်းပၢင် ၶၼ်သင်ဝႆႉပီႈ သင်ဝႃႈႁဝ်းၼွင်ႉထူၺ်ႈႁွင်ႉၽိတ်း ၵႂႃႇၸႂ်ပီႈၶႂၢင်ပၼ် ထူၺ်ႈၼွင်ႉႁဝ်းၸွမ်းမိူဝ်းႁၼ်လူင်ၼေႃႈ လူင်ၼေႃႈၼေႃႈ။ ပဵၼ်ၼႆ ဝႆႉၸႂ်လႄႈၶႃႈ ၵေႃႈမီးမီး ဢမ်ႇပဵၼ်သင် ဢမ်ႇပဵၼ်သင်။ ၼိၼ်းၼိၼ်းၼႆႉတေပီႈ ႁႂ်ႈဝႃႈပီႈၸဝ်ႈၵေႃႈသဝ်းသေ လႃႈသဵဝ်ႈပွတ်းႁွင်ႇ ဝႆႉဝႃႈၼၼ်ႉ ၼွင်ႉၼႆႉၵေႃႈသဝ်းသေ သဵၼ်ႈမီးပွတ်းႁွင်ႇ ႁွတ်ႈပွင်ႇတီႈမိူင်းၸိုင်ႈထႆး ၼႂ်းၸႂ်ပီႈၸွင်ႇသမ်ႉ မီးၵေႃႈမီးမွႆးယူႇလူၺ်ႈၼွၼ်း ၵႂၢမ်းႁွမ်ႁၵ်ႉတၢင်းသူ။ ပၢင်ၽိၼ်ႇဢွၼ်ႇၶျေႃး ၼႃႇလီႁၵ်ႉဢဵတ်းၼႃႇလူၺ်ႈ ႁဝ်းၼွင်ႉယွတ်ႈတွင်ႇထၢမ် ပီႈတူၺ်းလူး ၶမ်းၵေႃႈပဵၼ်ပီႈၸဝ်ႈ ၸၢႆးယႃႇၸွင်ႇ ၶုၼ်ပႃႇမီး ၵေႃႈပႃးမႅင်ႇထူင်ငိုၼ်း ပီႈထူင် ၶဝ်ပဵၼ်ပေႃႈလဵင်ႉသထေးၶႃႈလူးၼေႃႈ။ ၼေႃႈ မႂ်ႇသုင်ၶႃႈ။ ၼိၼ်းၼိၼ်းၼႆႉတႄႉ ပီႈသၢင်ႈလူႇ ပီႈ ၼိၼ်းၼိၼ်းၼႆႉတႄႉ ပီႈသၢင်ႈလူႇ ၶမ်းၵေႃႈပဵၼ်ပီႈၸဝ်ႈ တေဝႃႈထူၺ်ႈဝၢၼ်ႇ ၼွင်ႉမီးသေမဵတ်ႉတႃႇ 528 ပဵင်းမႅတ်ႈဝႆႉပၼ်ပီႈၼႆၵေႃႈ ထေႇဝရႃႇ လဵၵ်ႉတိုၼ်းၼွင်ႉထူၺ်ႈဝၢၼ်ႇ သူပီႈတူၵ်းလိုၼ်း။ တိုၼ်းၼႃႇဝႃႈ သူတေၼေႃႈ သမ်ႉပေႃးလႆႈမီး ၵေႃႉတေႁၵ်ႉပႅင်း ၵူႈၼႂ်းၶမ်ႈလႅင်း ႁၵ်ႉပႅင်းယဝ်ႉသေလႄႈ ၵူႈ ပေႃးလႆႈမီးၵေႃႉၼွၼ်း ၵူၼ်းၼွၼ်းဢဵၵ်ႇ ၼွၼ်းၵႂၢမ်းၼွၼ်းႁၵ်ႉၼွၼ်းလူမ် သူၼႆႉသင်ၸိူဝ်ႉပဵၼ်ၶဵဝ်ၶဵဝ်ၶိၼ်ဢွၼ်ႇ ႁဝ်းၼွင်ႉထူၺ်ႈသမ်ႉပေႃးၶႂ်ႈမႃးတၢင်ႇပၢႆလိၼ်ႁဝ်း ဢူမ် ဢိူဝ်ႈၼၼ်ႉ ဢိူဝ်ႈၼၼ်ႉၼေႃႈ။ ၼႆႉၼႆႉ ၼႆႉတီႈပီႈ မိူဝ်ႈၽွင်းဢၼ်ၼၼ်ႉ တီႈၼူၼ်းပီႈ ၸဝ်ႈႁဝ်းၼွင်ႉၵေႃႈ ဢမ်ႇႁူႉၼႃႇပီႈ သူပီႈႁဝ်း မႃးမီးၼူၼ်းၼႆႉ လုၵ်ႈမီးၼႃႇ ဝႃႈၼႃႇ ႁိူၼ်းၼႃႇ ယင်းမိူဝ်ႈလႃႈ ႁဝ်းၼွင်ႉထူၺ်ႈ ဢမ်ႇယွမ်းတွင်ႉယွၼ်း ထၢမ်ၼေႃႈ။ ထၢမ်ပီႈတူၺ်းလူး ဢၼ်တွၼ်ႈထူၺ်ႈၼွင်ႉႁဝ်းတီႈ ၸွၼ်ႈၵမ်ႈပူႇလႆႈႁဵတ်းသူႇသင် ၵၢမ်ႇသူတူၺ်းၼႆႉ သူဝႃႈသိူဝ်တူၺ်း ၼႆႉတီႈပီႈၼွင်ႉဝၼ်းပီႈၼႆႉၵေႃႈ ဢမ်ႇႁူႉဢမ်ႇသဵင်ႈ ၸင်ႇဝႃႈထၢမ်ထႅင်ႈၼေႃႈပီႈ ၸႂ်ပီႈႁဝ်း ၸွင်ႇပဵၼ်ၼႃႈႁိူၼ်း တူၺ်းယႃႇလူး ဢူၺ်းၼေႃႈ ထူၺ်ႈၼွင်ႉယူႇပီႈႁဝ်း ၵႂႃႇယွၼ်းတႃႇတွင်ႈထၢမ်ပီႈႁဝ်းၶမ်ႈၶိုၼ်း ၼႆႉၸႂ်ပီႈၸဝ်ႈ ပီႈၸၢႆးၸႂ်သႃႇၶေႃး တီႈၼေႃႈပီႈၼေႃႈႁဝ်း ၼွင်ႉၼႆႉၵေႃႈယွၼ်းႁွင်ႉၵႂၢမ်းၽၢၵ်ႇ မၢၵ်ႇပၼ်ပီႈႁဝ်းၼႆႉ ၶႄႇဝႃႈလႃႈ ၵေႃႈပဵၼ်မူႇတႅၼ်း ပေႃႈႁိူၼ်းဝၢၼ်ႈ ၽူဝ်ပိူၼ်ႈႁဵတ်းၼၼ်ႉ ယဝ်ႉယဝ်ႉ ယဝ်ႉယဝ်ႉၼေႃႈ။ ၼႆႉၼႆႉ ၼႆႉတီႈပီႈ ၼွင်ႉဝၼ်းပီႈတီႈၼင်ႈသေၸဵၼ်းသႃႇ ႁႃႈလူႇၼွင်ႉသေၸဵၼ်းသႃႇ မၢင်ၵမ်းၵမ်းမႃး တေႁႅမ်တူၺ်းၶႃႈယူႇတူၺ်း ၵႂႃႇၼေႃႈသူၼေႃႈ။ တီႈထွင်ႇတႄႉတႄႉ။ ၼႆႉတီႈႁူႉယူႇသေၶႃႈ တွၼ်ႈတႃႇပႃႈၽႆႇ ထူၺ်ႈဢွၼ်ႇဝၢင်း သူတူၺ်းၶႄႇဝႃႈလႃႈ ၵေႃႈမိူဝ်ႈၵႂႃႇ ပဵၼ်ၵေႃႉပၼ်သွၼ် သေယဝ်ႉၼေႃႈ ပီႈၸဝ်ႈပၼ်ဢွၼ်ႇ ပီႈၼွင်ႉလူႇၼႆႉလူႇမႄႈ ပီႈပူႇလီတၼ်း ၵွၼ်ႇဢွၼ်ႇႁဝ်းၼႆႉ သူဝႃႈဢွၼ်ႇ ဢၼ်ၼၼ်ႉ ၽႂ်ဢဝ်ထူဝ်းရသပ်းၵႂႃႇၵူႈ ၸႂ်ႈ ပီႈဢဝ်တိၵ်းတွၵ်ႇ ၼႆႉတီႈပီႈပိူၼ်ႈဝႃႈယူႇၼႃႇ ႁၵ်ႉၵႃႈမႅၼ်ႈယၢမ်း မူတ်းတၼ်းပေႃးႁိူၼ်းၼႆႉ ပဵၼ်သေမဵတ်ႉတႃႇမၢင်ၽၢင် မိူၼ်သေၵၢင်ၵွၼ်ႇ မၢၵ်ႇၵုမ်ႇဢမ်ႇလႆႈၼႆပီႈ တီႈၼႆႈမၼ်းၼႃႇယၢပ်ႇသေၼေႃႈယိင်းႁဝ်း။ လဝ်ႈႁၢင်ႈလီႁၵ်ႉဝႆႉၼေႃႈ ဢၼ်တွၼ်ႈႁဝ်းၼွင်ႉၼႆႉတီႈၼေႃႈ ပႆႇမွင်းသူတွင်းမႃးၼႆႉ ၵေႃႈၶႄႇဝႃႈလႃႈ သမ်ႉႁၢင်ႈပၼ်လႃႈႁႃႉ ပဝ်ႇမိူၼ်လဝ်ႈၶႃႈ ႁႅင်းၼႆႉလွႆ ႁဝ်းႁၵ်ႉသူပီႈႁဝ်းဝႃႈၼႆႉၵေႃႈ သုတ်းၵွႆတႄႉတႄႉၼေႃႈ။ ၼႆႉၼႆႉ ၼႆႉတႄႉပီႈ ပီႈသမ်ႉမႃး ပီႈမီးသေလုၵ်ႈလၢင်းၼၢင်းမေး ယိင်းဢၢႆႈၼွင်ႉႁၵ်ႉပီႈၼႆႉၵေႃႈ တိုၼ်းဢမ်ႇမိူဝ်းယဝ်ႉၼႃႈႁိူၼ်းသူၼေႃႈ။ ၵဵတ်ႇၶႃႈ ႁၵ်ႉၵႃႈၵႃႈႁိုဝ်ၵေႃႈဝႃႈၼေႃႈ ၸႂ်ပီႈတိုၼ်း ဢမ်ႇဢၼ်ဢၢင်ႈဢဝ်။ လဝ်ႈႁၢင်ႈလီႁၵ်ႉဝႆႉၼေႃႈ ဢၼ်တွၼ်ႈႁဝ်းလွင်ႈၼႆႉၵေႃႈ ၸွမ်းၵမ်ႈပေႃးလႆႈပဵင်း ႁၵ်ႉႁႅင်းၵႃႈႁိုဝ်ၵေႃႈၼေႃႈ ပီႈၸဝ်ႈႁဝ်း ၼွင်ႉတိုၼ်းမႃးႁႂ်ႈလႆႈမိူဝ်းၶဝ်ႈၼွၼ်း ၵႂၢမ်းၼွၼ်း ၵႂၢမ်းသိမ်းထူၺ်ႈၸႂ်ၼႂ်းၵၢင်သိူဝ် ၵႂၢမ်းပိူဝ်ႈၼၼ်ႉ ပီႈပေႃးလႆႈမီး ၵႃႈလႅင်းၶိတ်ႇဢိတ်း ၼွႆႉ ၼွႆႉ ယႃႇပေၽႃႇတူဝ်ႈၼၼ်ႉၼႃႇ ထူဝ်းရသပ်းတူဝ်ႈၼႃႇလုၵ်ႈ။ ႁႃႉလူၺ်ႈ ထူၺ်ႈဝၼ်း လဵင်ႉၼၢင်းႁၵ်ႉတၢင်း ပီႈသၢင်ပီႈယိၼ်း မႆႈၸႂ်မႆႈၶွတ်ႇ ၵူၺ်းၼႃႇၼႆႉၼႃႇ။ ဢၼ်ၼၼ်ႉ ဢဝ်လႅတ်ႇမူတ်း။ ဢေႃႈ ၵေႃႈယင်း ပိၵ်ႉယဝ်ႉ ပိၵ်ႉၶိူင်ႈၵၼ်လႄႈ။ မီး 10% တူၺ်းလူး တွၼ်ႈတႃႇပႃးၽၢႆႇၼွင်ႉႁဝ်း တီႈတိုၼ်းဝႃႈႁဝ်းၼွင်ႉတူၵ်းပႃႇလင်လိုၼ်း။ တူၺ်းလူး ပီႈၸၢတ်ႈၼႆႉ ၼွင်ႉဝၼ်း ပီႈႁဝ်းတဵမ်ထၢင်ႇ တေလႆႈမိူဝ်းၶဝ်ႈပႃး တဵမ်ထူင်ငိုၼ်းယဝ်ႉ ၶွင်ပိူၼ်ႈၼေႃႈ ၶမ်ႈၶိုၼ်းၼႆႉ ႁဝ်းၼေႃႈ သဵင်လႅင်းၸႂ်ၼႃႇယဝ်ႉ။ ၶွင်ပိူၼ်ႈၶုၼ်ပီႈႁဝ်းၼၼ်ႉၼေႃႈ သင်ဝႃႈလႆႈမီး ၵေႃႉပဵင်းႁၵ်ႉႁႅင်းၸႂ်ၼႃႇၼေႃႈ ဢၼ်တွၼ်ႈႁဝ်းၵေႃႈ ၸွမ်းၵမ်ႈၵေႃႈလႆႈပဵင်းႁၵ်ႉႁႅင်းၼႃႇ။ တူၺ်းလူး ပီႈၼိုင်ႈဝၼ်းၼိုင်ႈ ႁဝ်းၼွင်ႉသင်တီႈမႃးႁိုဝ်မၼ်းသႃႇ မဵတ်ႉတၢၼ်ႇမူႇတိုၼ်း ပေႃးႁိူၼ်းတီႈႁဝ်း ပီႈမႃးၵႅၼ်ႇၶႂၢမ်းၶႃႈ။ တူၺ်းလူး ပီႈၼွင်ႉဢွၼ်ႇ ပီႈႁဝ်းလၢတ်ႈၼေႃႈ ၼႄပီႈႁဝ်းၼႆႉၼေႃႈ သမ်ႉပေႃးတၼ်းလီလႆႈပဵင်းပေႃးယဝ်ႉ ၶႂ်ႈႁၢင်ႈလႃႈ ပီႈႁဝ်းႁၵ်ႉတၢင်းၵၼ်ၼမ်လႄႈ တီႈၼႆႈၸိၵ်းၸွမ်းၼွင်ႉထူၺ်ႈ ပီႈႁဝ်းပီႈယိၼ်းၵႅၼ်ႇ မႆႈဝႃႈမႆႈ မိူၼ်လုၵ်ႈၽႆးမႆႈႁၢင်ႈလိူတ်ႈ တၢႆလႃႈၼေႃႈ လုၵ်ႈယိင်းမႄႈၸဝ်ႈ ၽႂ်ၸႂ်ၼၢင်းၶႆႈၼၼ်ႉၵိူတ်ႇ။ တူၺ်းလူး ပီႈမုၵ်ႉၽႆးၼႆႉၼေႃႈ ပီႈသမ်ႉမႃးမၼ်းလိူတ်ႈ ၼႆႉၵေႃႈႁဝ်းၼွင်ႉဢၼ်ၶဝ်ၸူးတူၺ်း။ ၼၼ်ႉလႄႈ ၵဵင်ႇ ၵဵင်ႇ ႁဝ်းမီးႁဝ်း တူၺ်းလူး ပီႈ ပီႈႁဝ်းသမ်ႉပေႃးလႆႈမီးၵေႃႉတေႁူမ်ႈၵႂၢမ်းယူႇ ပဵၼ်ၼႃႈႁိူၼ်းၶူၺ်ၼေႃႈ။ ဢၼ်တွၼ်ႈထူၺ်ႈၼွင်ႉႁဝ်းၵေႃႈ ၸွၼ်ႈႁၵ်ႉပဵင်း ႁၵ်ႉႁႅင်းတီႈၼႃႈ ႁဵတ်းၵူၼ်းသႂ်ႇ တွၼ်ႈတႃႇပႃႈၽၢႆႇၼွင်ႉႁဝ်းၵေႃႈ တေသင်ပဵင်းႁၵ်ႉသူ ပီႈလႆႈၽဵတ်ႈၽူၼ်းၵႂႃႇ တၢင်းႁွင်ႉတၢင်းႁၢမ်ႈဢၢၼ်းမႃး။ ၵေႃႈၼေႃႈ မႂ်ႇသုင်ၶႃႈ ၼႂ်းႁွင်ႈၵၢၼ်မၢၵ်ႇၵေႃႈႁိူၼ်း ပိူၼ်ႈၼႆႉ သင်ဝႃႈလၢတ်ႈၽိတ်းၵႂႃႇၵေႃႈ ၶႅၼ်းၼေႃႈ ၵူၼ်းဝၢင်းၶၢင်ႈၵွႆ ၵွႆဝၢင်းၶၢင်ႈၶႃႈပၼ် ႁဝ်းၶဝ် ပဵၼ်ၽႆးၶမ်းသီၵမ်းၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ပီႈၼွင်ႉမႃးႁွင်ႉလႄႈၵၼ်လႄႈ။ ပီႈၼွင်ႉမီး 14 ၵူၺ်းၼႃႇ။ လဝ်ႈသုတ်းလႄႈဢႃႈ။ လဝ်ႈသုတ်းလႄႈ။ ဢလူဝ်း ပီႈမီးၼမ်ၼႃႇ။ ၼမ်ၼႃႇ။ ၾဵတ်ႉပုၵ်ႉၼႆႉ ႁဝ်းဝၢင်းဝႃႈ။ ႁဝ်းဝၢင်းလႄႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၼႆၶႃႈၼေႃႈ၊ မႂ်ႇသုင်ပီႈၼွင်ႉၼွင်ႉႁဝ်းၶဝ်ၼႆၶႃႈၼေႃႈ။ မႅတ်ႉၶူးမူတ်း။ ပေႃးဝႃႈၼွင်ႉႁဝ်းႁွင်ႉၼႆ ႁဝ်းတေလၢႆႉပၼ်ထႅင်ႈၼႆၶႃႈၼေႃႈ။ မိူဝ်ႈလဵဝ် မီးထွမ်ႇတႄႉၶႃႈ။ ဢဝ်တင်း 60 ဝၢတ်ႇဝႃႈ လုင်းဝႃႈ။ ၼွင်ႉသႅင်မႂ်ႇ ႁူဝ်ၼႃႈႁဝ်းၼႆႉၶႃႈၼေႃႈ။ မႂ်ႇသုင်ၶႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူဝ်ၼႃႈၸုမ်းၸၢတ်ႈသႅင်း ပီႈၸၢႆးသၢင်ႇလူႇႁဝ်းၶႃႈၼႆႉၶႃႈၼေႃႈ။ ၵိၼ်ၼပ်ႉႁၢၼ်ႉၸႂ်ပၼ်သေၵမ်းၶႃႈၼႆႉၶႃႈၼေႃႈ။ သင်ဝႃႈ မီးထႅင်ႈပွၵ်ႈၵမ်းသၢမ်ၼႆ ထူၺ်းၶမ်းၵေႃႈ ဢမ်ႇႁူႉတေႁွင်ႉဝႃႈႁိုဝ်ၼႆၶႃႈၼေႃႈ။ မိူဝ်ႈၶမ်ႈၼႆႉတႄႉ ယွၼ်းမိူဝ်းပႃးထူင်ႁိူၼ်းမိူၼ်ၵၼ်လႄႈ။ ဢေႃႈၶႃႈ ၼႆယိၼ်းၸူမ်းၼမ်ၼမ် တီႈပၼ်ႁႅင်း ၸုမ်းၸၢတ်ႈသႅင်းတႆးၵဵင်းမႂ်ႇ မၢႆ 1 ႁဝ်းမႃးၼႆၶႃႈၼေႃႈ။ ႁူဝ်ၼႃႈႁဝ်းၶႃႈ ၸုမ်းၸၢတ်ႈသႅင်း မွၵ်ႇသဵဝ်ႈ တင်းမႄႈဝၢင်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင် ပီႈၼွင်ႉႁဝ်းၶဝ်ၵူႈၵေႃႉၶႃႈၼေႃႈ။ ထူၺ်းၶမ်းတေဝၢင်းၵွၼ်ႇၶႃႈၼႃႈ။ မႃးတူၺ်းၼႂ်းတိၵ်ႉတွၵ်ႉၵေႃႈလႆႈၶႃႈ။ တိၵ်ႉတွၵ်ႉတႄႉ တေထၢႆႇဝႆႉယူႇၼႆၶႃႈၼေႃႈ။ ႁဵတ်း ႁတ်းယႂ်ႇပၼ်ႁႅင်းယူႇ ႁၢတ်ႇယႂ်ႇ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ။ မိူဝ်ႈၵႆႈႁဝ်းဢဝ်ထူဝ်းရသပ်းဝၢင်းဝႆႉၼႃႇၶႃႈၼေႃႈ၊ မၼ်းလႆႈတွပ်ႇၶွမ်းမႅၼ်ႉၼႆၶႃႈၼႃႇ။ ယႃႇပေဝႃႈ ႁဝ်းပေႃးမႃးႁၢင်ႈၶိုၵ်ႉႁၢင်ႈသမ်ႉ ႁဵတ်းၼၼ်ႁဵတ်းၼႆၼႆ ဢမ်ႇလႆႈၶႃႈၼေႃႈ။ ႁဝ်းဢမ်ႇၸၢင်ႈတွပ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼႃႈ၊ ႁၵ်ႉပီႈၼွင်ႉတႆးၶဝ်ၵူႈၵေႃႉၶႃႈၼႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈမႃးပၼ်ႁႅင်းႁဝ်းၶႃႈ ပီႈၼွင်ႉၼႆၶႃႈဢေႃႈ။